မႂ်ႇသုင်ထိုင် ပီႈၼွင်ႉႁဝ်းၶဝ် တီႈၼႂ်းၶွင်ႇ ယူႇထုပ်ႉ ငဝ်းလိူၼ်ဢွၼ်ႇ တင်းသဵင်ႈယူႇၶႃႈဢေႃႈ။ ဢေႃႈၶႃႈ ဝၼ်းမိူဝ်ႈၼႆႉၵေႃႈ တူၵ်းမႅၼ်ႈယၢမ်းၼႂ်းဝၼ်းထီႉ 11 ဝၼ်းထီႉ 17 လိူၼ်ထူၼ်ႈ 1 ပီ 2023 သေ တွၼ်ႈတႃႇဝၼ်းမိူဝ်ႈၼႆႉတႄႉၵေႃႈ ၶႃႈႁဝ်းတေဢဝ်တင်းၶၢဝ်ႇငၢဝ်းၼႂ်းမိူင်းၼွၵ်ႈမိူင်း သွင်ႁူဝ်ၶေႃႈၶၢဝ်ႇသေ တေမႃးသိုပ်ႇလူဢၢၼ်ႇၼႄပၼ် ပီႈၼွင်ႉႁဝ်းၶဝ်ၵႂႃႇယူႇၶႃႈဢေႃႈ။ ဢွၼ်တၢင်းသုတ်းၼႆႉ ႁဝ်းၶႃႈဢွၼ်ၵၼ်မႃးထွမ်ႇငိၼ်းတူၺ်းၶၢဝ်ႇ ၽူႈမီးၼမ်ႉၸႂ်သိုဝ်ႉသိုၵ်းၶူဝ်းထႅမ် ၸွႆႈထႅမ်တီႈၵေႃႉသိုၵ်းတပ်ႉသိုၵ်းၸိုင်ႈတႆး RCSS/SSA ႁႂ်ႈလႆႈပဵၼ်ႁႅင်းၸႂ်ၵေႃႉသိုၵ်းၵေႃႉႁၢၼ်ၶဝ်ၼႆသေ ဢၼ်ပဵၼ်ၸုမ်းသဵင်ထႅမ်ႁႅင်းမၢႆႇ လႄႈ ၸုမ်းသၢႆၼမ်ႉၶူင်း သိုဝ်ႉသိူဝ်ႈၶူဝ်း ၸွႆႈထႅမ်ပၼ်တီႈၵေႃႉသိုၵ်းတပ်ႉသိုၵ်းၸိုင်ႈတႆး RCSS/SSA ဝႃႈၼႆ။ မိူဝ်ႈၼႆႉ ဝၼ်းထီႉ 17 လိူၼ်ၸၼ်ႇဝႃႇရီႇ ပီ 2023 လိူၼ်ၵမ်လွင်ႈ 12 ၶမ်ႈ ပီတႆး 2117 ၼီႈ ယူႇတီႈၸုမ်းသဵင်ထႅမ်ႁႅင်းမၢႆႇ လႄႈ ၸုမ်းသၢႆၼမ်ႉၶူင်း ဢိၵ်ႇတင်းထႅင်ႈ ၽူႈမီးၼမ်ႉၸႂ်ၸေႇတၼႃႇထႅင်ႈလၢႆလၢႆတီႈ ႁူမ်ႈၵၼ်သိုဝ်ႉသိူဝ်ႈ ၶႅၼ်ပွတ်းပၼ်တီႈၵေႃႉသိုၵ်းတပ်ႉသိုၵ်းၸိုင်ႈတႆး RCSS/SSA တႃႇ 303 ၽိုၼ် တူၵ်းမႅၼ်ႈသၢင်ႈငိုၼ်းထႆး 21,000 ဝၢတ်ႇ ဝႃႈၼႆ။ ယူႇတီႈၽူႈမီးပုၼ်ႈၽွၼ်း RCSS/SSA ၵေႃႈ လႆႈတၢင်တူဝ်ၵေႃႉသိုၵ်းၵေႃႉႁၢၼ်ၶဝ်တင်းသဵင်ႈသေ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ထိုင် ၸုမ်းသဵင်ထႅမ်ႁႅင်းမၢႆႇ လႄႈ ၸုမ်းသၢႆၼမ်ႉၶူင်း ဢိၵ်ႇတင်းထႅင်ႈ ၽူႈမီးၼမ်ႉၸႂ်ၸေႇတၼႃႇၽိုၵ်းၸိုၼ်ႈၶဝ်သႂ်ႇႁဝ်းၶဝ် ၵူႈၵေႃႉၵူႈၸဝ်ႈတႄႉတႄႉယူႇ ဝႃႈၼႆ။ ဢေႃႈၶႃႈ သိုပ်ႇသေၼႆႉယဝ်ႉၵေႃႈ ႁဝ်းၶႃႈဢွၼ်ၵၼ်မႃးတူၺ်းထႅင်ႈ ငဝ်းလၢႆးၶၢဝ်ႇ ၽႅၼ်ႇလိၼ်ဝႆ တီႈၼႂ်းမိူင်းဢေႇသႃႇဝႃႇတေႃႇ ၸမ် 220 ပွၵ်ႈ။ သိုပ်ႇၶၢဝ်ႇ TMM Watch ဢွၵ်ႇဝႆႉမိူဝ်ႈဝၼ်းထီႉ 17 လိူၼ်ၸၼ်ႇဝႃႇရီႇ ပီ 2023 ဝႃႈ ၽူႈလူင်ႉလႅၼ်ႇၼႂ်းႁွင်ႈၵၢၼ်ၽၢႆႇၵႅတ်ႇၶႄၽေးၵူၼ်းမိူင်း ဢေႇသႃႇဝႃႇတေႃႇ လၢႆးငၢၼ်းမိူဝ်ႈၼႂ်းဝၼ်းထီႉ 16 လိူၼ်ၸၼ်ႇဝႃႇရီႇ ပီ 2023 ဝႃႈ တီႈၼႂ်းမိူင်းဢေႇသႃႇဝႃႇတေႃႇ ဢိင်သၢၼ်ႇၽႅၼ်ႇလိၼ်ဝႆ 219 ပွၵ်ႈ တႄႇဢဝ်မိူဝ်ႈဝၼ်းထီႉ 15 လိူၼ်ၸၼ်ႇဝႃႇရီႇ ပီ 2023 ထိုင် ယၢမ်းၵၢင်ၼႂ် ၼႂ်းဝၼ်းထီႉ 16 လိူၼ်ၸၼ်ႇဝႃႇရီႇ ပီ 2023 ဝႃႈၼႆ။ ႁႅင်းသၼ်ႇဝႆ ဢၼ်ႁၢႆႉႁႅင်းလိူဝ်ပိူၼ်ႈသုတ်း ပဵၼ်မိူဝ်ႈၼႂ်းဝၼ်းထီႉ 15 လိူၼ်ၸၼ်ႇဝႃႇရီႇ ပီ 2023 လႄႈ ၸုတ်ႇသုၼ်ၵၢင်ၽႅၼ်ႇလိၼ်ဝႆ ယူႇတီႈၼႂ်းပွတ်းတွၼ်ႈ သၼ်ႇရူဝ်ႇရႄႇၸူဝ်ႇ သေ ႁႅင်းသၼ်ႇဝႆ ယူႇတီႈ 5.1 ရိတ်ႉတိူဝ်ႇ လိုၵ်ႉလူင်းတႂ်ႈလိၼ် 9 ၵီႇလူဝ်ႇမီႇတိူဝ်ႇၵူၺ်း ဝႃႈၼႆ။ ၽၢႆႇတၢင်းၽူႈမီးပုၼ်ႈၽွၼ်း ၼႂ်းမိူင်းဢေႇသႃႇဝႃႇတေႃႇ လႆႈပိုၼ်ၽၢဝ်ႇငဝ်းလၢႆးၶိုၵ်ႉၶၵ်ႉ လၢႆလၢႆၸႄႈဝဵင်း ဢၼ်မီးၼႂ်းၸႄႈဝဵင်း ဢႃႇဢၢပ်ႉၶၽၼ်း ဢၼ်ပဵၼ်ၸုတ်ႇသုၼ်ၵၢင်ၽႅၼ်ႇလိၼ်ဝႆ ပဵၼ်ၸၼ်ႉသီလႅင်ဝႆႉသေ ၽႅၼ်ႇလိၼ်ဝႆ 219 ပွၵ်ႈ ၶဝ်ႈတင်း 2 ဝၼ်းထပ်းၵၼ်လႄႈ ႁဵတ်းႁႂ်ႈလိၼ်ၵူၼ်ႇပင်း 20 ဢွင်ႈတီႈ ႁိူၼ်းယေးၵူၼ်းမိူင်း လႆႈလူႉၵွႆၵႂႃႇယဝ်ႉ 130 လင် ဝႃႈၼႆ။ ယွၼ်ႉၽႅၼ်ႇလိၼ်ဝႆၼႆႉသေ ၽၢႆႇတၢင်းၽူႈမီးပုၼ်ႈၽွၼ်းၶဝ် လႆႈၼႅတ်ႈၶၢႆႉၵူၼ်းမိူင်းၵႂႃႇဢွင်ႈတီႈပၢႆႈၽေး ပႅတ်ႇဢွင်ႈတီႈ ဢၼ်ၽူႈမီးပုၼ်ႈၽွၼ်းၶဝ် လႆႈၸတ်းဝႆႉၼႂ်းပိုၼ်ႉတီႈလႅၼ်လိၼ်ဝႆႉၼၼ်ႉ ဝႃႈၼႆ။ ၼွၵ်ႈလိူဝ်သေၼႆႉယဝ်ႉ မိူဝ်ႈၼႂ်းဝၼ်းထီႉ 16 လိူၼ်ၸၼ်ႇဝႃႇရီႇ ပီ 2023 ယူႇတီႈမိူင်းဢိၼ်ႇတူဝ်ႇၼီးသျႃးၵေႃႈ မီးၽႅၼ်ႇလိၼ်ဝႆ ၼႂ်းၸႄႈတွၼ်ႈ ဢႃႇၶျေႇ လႄႈ ႁႅင်းသၼ်ႇဝႆ ယူႇတီႈ 6.2 ရိတ်ႉတိူဝ်ႇ ၼႆသေတႃႉ ၽၢႆႇတၢင်းၽူႈမီးပုၼ်ႈၽွၼ်း ဢိၼ်ႇတူဝ်ႇၼီးသျႃး ဢွၵ်ႇမႃးယိုၼ်ယၼ်ဝႃႈ ဢမ်ႇမီးလွင်ႈမၢတ်ႇၸဵပ်း လူႉတၢႆ လူႉသုမ်းသင် ဝႃႈၼႆ။ ဢေႃႈၶႃႈ ၶေႃႈမုၼ်းၶၢဝ်ႇငၢဝ်း သွင်ႁူဝ်ၶေႃႈၼႆႉၵေႃႈ လႆႈဢၢင်ႈဢိင်မႃးၶိုၼ်းတီႈ သိုပ်ႇၶၢဝ်ႇတႆး ၾရီးတွမ် တႅမ်ႈတၢင်ႇၼႄဝႆႉၶႃႈဢေႃႈ။ လိုၼ်းသုတ်းၵေႃႈ ယွၼ်းယိၼ်းၸူမ်းၶွပ်ႈၸႂ်ယႂ်ႇၼမ်ထိုင် ပီႈၼွင်ႉၽူႈပၼ်ႁႅင်းႁဝ်းၶဝ် ၵူႈၵေႃႉသေ တွၼ်ႈတႃႇပီႈၼွင်ႉႁဝ်းၶဝ် ပေႃးတေဢမ်ႇၶၢတ်ႇ ၶလိပ်ႉဝီႇတီႇဢူဝ်ႇမႂ်ႇမႂ်ႇ ဢၼ်တေမႃးထႅင်ႈ ၽၢႆႇတၢင်းၼႃႈၼၼ်ႉၼႆၵေႃႈ ၶႅၼ်းတေႃႈ ၸွႆႈတဵၵ်းတိတ်းတၢမ်းဝႆႉပၼ် တီႈၼႂ်းၶွင်ႇ ယူႇထုပ်ႉ ငဝ်းလိူၼ်ဢွၼ်ႇၼႆႉ ယႂ်ႇယႂ်ႇၼမ်ၼမ်သေၵမ်းၶႃႈ။